မၢင်ႁိူၼ်းၼႆႉ မီးပၼ်ၶၢဝ်းယၢမ်းဢိတ်းၶႃႈ၊ ၵိၼ်ၶဝ်ႈၵုမ်းၵၼ်ၵေႃႈ ဢမ်ႇပၼ်ၼႃႇၶႃႈ။ ၶၢဝ်းယၢမ်းတူၺ်းၼႃႈၼႆႉ ဢမ်ႇတၼ်းမီးၶႃႈ။ တေႃႇပေႃးထဝ်ႈၵႂႃႇ ၸဝ်ႈမႄႈတၼ်းထဝ်ႈႁႃႉၼႆႉႁႃႉ တေႃႇတူၵ်းၸႂ်ၶႃႈ ၵေႃႈထူဝ်းတၼ်းထဝ်ႈၼႆႉ တူၵ်းၸႂ်ၶႃႈ။ ၵေႃႉႁဵတ်းၵၢင်ၶိုၼ်း ၵေႃႉႁဵတ်းၵၢင်ဝၼ်းၶႃႈၼႃႇ၊ ႁဵတ်းၵၢၼ်ၼႆႉ မႃးတူၺ်းၼႆႉ ၽႂ်ဢမ်ႇတၼ်းၺႃးၽႂ်ပွၵ်ႈၶႃႈ။ ၵေႃႈမၵ်းမၼ်ႈပဵၼ်ၽူဝ်မေး ၽူဝ်မေးၺႃးၵၼ်ၼႃႇ မႃးတၼ်းထဝ်ႈဢႃႈ။ ၵေႃႈၶႂ်ႈဝႃႈတႄႉၵေႃႈ ၵၢပ်ႈပၢၼ်ၼႆႉ တေလိူမ်ႈလႆ မိူၼ်ၸိူင်ႉၼမ်ႉၼွင်းလူင် လုပ်ႇလႆမႃးႁႅင်းၼႃႇၶႃႈ။ ၵွပ်ႈပိူဝ်ႈၼႆ ၶုၼ်မိူင်းၼႃႇပိုတ်ႇ မိူင်းမၢၼ်ႈၼႆႉ ၸင်ႇႁႃပိုတ်ႇလွင်ႈၶိုၼ်ႈယႂ်ႇ လၢႆလၢႆပီမႃးဝႆႉၶႃႈ။ တၢင်းလီၶႃႈ ၽႆးလီၶႃႈ ၽူင်းလီၶႃႈ လီၵူဝ်ႁႅင်းၶႃႈ။ တေလွင်ႈလႆမႃးၵေႃႈ ၽူဝ်မေးၵၼ် ပၼ်ၶၢဝ်းယၢမ်းလႆၶႃႈ၊ ပေႃႈမႄႈလုၵ်ႈၵၼ် ပၼ်ၶၢဝ်းယၢမ်းၶႃႈ၊ သြႃႇတၵႃႇ ပၼ်ၶၢဝ်းယၢမ်းၵၼ်လႆၶႃႈ။ ၵမ်းလိုၼ်းသုတ်းဝႃႈ ၽူင်းၸဝ်ႈသြႃႇႁဝ်း ပၢင်းမႃးဢိတ်းၶႃႈၼႃႇ ၵၢင်ၶမ်ႈၵၢင်ၼႂ်မႃး ဢဝ်လႄႈ ႁေႃးတြႃးထွမ်ႇၼႃႈ ပိုတ်ႇၽူင်းသူလႄႈ မၼ်းမႃး မၼ်းမႃးၸူးၶႃႈ။ မိူဝ်ႈၼၼ်ႉၼႃႇ မႃးတူၺ်းၼႆႉ ပေႃႈမႄႈၵေႃႈယဝ်ႉဢႃႈ။ မိူဝ်ႈလဵဝ်ၼႆႉ သမ်ႉမေႃပဵၼ်မႃးၼမ်ၼမ်ၶႃႈၼႃႇ။ မီးလုၵ်ႈၵေႃႈလုၵ်ႈယၢၼ် မီးလၢၼ်ၼႃႇလၢၼ်ဢွၵ်ႇ ၵိုၼ်းၵူၼ်းထဝ်ႈႁွၵ်ႇယူႇႁင်းၵူၺ်းၶႃႈ။ ငိုၼ်းၶမ်းၼႆႉ ဢမ်ႇလႆႈမႆႈၸႂ်လုၵ်ႈလၢၼ် ၵမ်ႈၽွင်ႈမီးႁွင်ႇၵွင်ႇ ၵမ်ႈၽွင်ႈမီးဢမေႇရိၵၢၼ်ႇ ပႅၵ်ႉသၢၼ်သူင်ႇမႃးၶႃႈလူး။ ဢမ်ႇယူႇလီၵိၼ်ၼေႃႈ သူင်ႇမႃးဝႆႉၵႃႈ ၼႃႈတႃလုၵ်ႈလၢင်းမိူၼ်ႁိုဝ်ဢမ်ႇႁူႉၶႃႈ။ မၢၵ်ႇႁူဝ်ၸႂ်ဢူႈမႄႈမိူၼ်ႁိုဝ်ဢမ်ႇႁူႉၶႃႈ။ မၼ်းၵေႃႈပဵၼ်မႃးၵၢပ်ႈပၢၼ်ၸိူင်ႉၼႆလႄႈ ၶႂ်ႈႁႂ်ႈႁဝ်းၶႂ်ႈၶိုၼ်ႈယႂ်ႇၼႃႇသေတႃႉၵေႃႈ ယႃႇယဝ်ႉ ၶတ်းၸႂ်ႁႃပိင်ႇၺႃႇၶႃႈလႃႈ။ ၵူၺ်းပေႃးပဵၼ်ပိင်ႇၺႃႇဢၼ်တေၶၢတ်ႇယၢၼ်ၵၼ်ၼႆႉ ဢမ်ႇပၼ်ၶၢဝ်းယၢမ်းထူပ်းၵၼ်ၼႆႉ ယႃႇပေဢဝ်ၶႃႈလႃႈၼႆႉ။ ပိင်ႇၺႃႇၼၼ်ႉ မၼ်းပဵၼ်ပိင်ႇၺႃႇၽိတ်းဝႆႉဢေႃႈၶႃႈ။ ဢၼ်တၼ်းမုင်ႈတူၺ်းၸိူဝ်ႉတူၺ်းၶိူဝ်း ဢမ်ႇတၼ်းလၢတ်ႈၵႂၢမ်းၸဝ်ႈၵဝ်ႇ ႁႂ်ႈဢမ်ႇတၼ်းႁၵ်ႉသႃတူင်ႇဝူင်းဝၢၼ်ႈမိူင်းၸဝ်ႈၵဝ်ႇၼၼ်ႉ ပဵၼ်ပိင်ႇၺႃႇၽိတ်းဝႆႉဢေႃႈ။ ဢေႃႈ ၼႆႉၶႂ်ႈယွၼ်းလၢတ်ႈဝႃႈ ၵၢပ်ႈပၢၼ်သွင်ၼႆႉ မၼ်းလီၵူဝ်ႁႅင်းၼႃႇၼႆၶႃႈ။ ၵွပ်ႈပိူဝ်ႈ ၸင်ႇႁႃပိုတ်ႇမိူင်းႁဝ်း ၸင်ႇႁႃပိုတ်ႇလွင်ႈၶိုၼ်ႈယႂ်ႇ ဝိုဝ်ႉၶဝ်ႈမႃးလႄႈ မၼ်းဝႆးၼႃႇဢလႃးလႄႈ 50 ပီ ယင်းတေဢမ်ႇတၼ်းထိုင်ၶႃႈ။ ပေႃးႁဝ်းဢမ်ႇမီးတၢင်းႁူႉၵႅတ်ႇၶႄ ႁူမ်ႇလူမ်ႈတူမ်းႁႄႉဝႆႉ တႄႉတႄႉဝႃႈၼႆ။ ပေႃးၼႆ တေႁိုဝ်လႃႇ ၼႂ်းၵၢပ်ႈပၢၼ်သၢမ်ၼႆႉႁမ်ႉ လၢႆးႁဵတ်းသၢင်ႈ လၢႆးလဵပ်ႈႁဵၼ်း လၢႆးတူင်ႉၼိုင်ၼႆႉ တေမီးဢႅင်ႇၵႃႇႁႃႈမဵဝ်းၶႃႈ။ တေမီးႁႃႈမဵဝ်းၼႆႉ ၼိုင်ႈ ယႃႇပေယုမ်ႇၼႅတ်ႈ ႁႂ်ႈလဵပ်ႈႁဵၼ်းလီလီၵွၼ်ႇ၊ ထုၵ်ႇဢဝ်ယႃႇပေၼႅတ်ႈ ထုၵ်ႇပႅတ်ႈႁႂ်ႈဝူၼ်ႉၵွၼ်ႇ။ ယူႇတူၺ်းၵူႈၸဵင်ႇၸဵင်ႇႁေတူၺ်းၼၼ်ႉၼႃႇၼေႃႈ။ ၵေႃႈယူႇၸဵင်ႇလဵဝ် တႅပ်းတတ်းဝႃႈမၼ်းလီၼႆ ဢမ်ႇလႆႈၶႃႈ။ ဢမ်ႇလူဝ်ႇလႆႈယူႇတူၺ်းၵူႈၸဵင်ႇၸဵင်ႇႁေၵွၼ်ႇ။ ၸဝ်ႈသြႃႇႁဝ်း တူၼ်တီးၼမ်ႉႁူးၼွႆႉဝႃႈ ၽႂ်ၽွမ်ႉၽႂ်ၽႅဝ် ၽိတ်းၽူၼ်ၽႂ်းၽႂ်းၼႆၶႃႈဝႃႈ။ မၼ်းၸဝ်ႈဝႃႈ ၵၢပ်ႈပၢၼ်မိူဝ်ႈလဵဝ်ၵေႃႈ မိူၼ်ၼၼ်ၶႃႈ။ ၵွပ်ႈပိူဝ်ႈဝႃႈ တႃႇၵူႈဢၼ်ဢၼ် ပိင်ႇၺႃႇၵူႈဢၼ်ဢၼ်ၶႃႈ ၸၢင်ႈမႃးသူၼ်းသေႃႇႁဝ်းဝႃႈ တေလႆႈငိုၼ်းလိူၼ်ၶႃႈၼႆဢေႃႈ၊ တေလႆႈပဵၼ်ၶႃႈၼႆဢေႃႈ၊ တေလႆႈပဵၼ်ၸိူင်ႉၼႆဢေႃႈၼႆ မၼ်းၵိုင်ႉၵၢင်ႉမႃးယွင်ႈၸႂ်တၢင်းဢၼ်ႁဝ်းၶႂ်ႈမၢၵ်ႈၶႂ်ႈမီးၼႆႉ မၼ်းႁဵတ်းႁႂ်ႈမႃးလႅၼ်တူဝ်ႁဝ်းၵႂႃႇလႆႈငၢႆႈငၢႆႈၶႃႈ၊ လႅၼ်ၸႂ်ႁဝ်းၵႂႃႇလႆႈငၢႆႈငၢႆႈလႄႈ ပေႃးၼႆ ပေႃးၼႆၵေႃႈ ၶႂ်ႈဝႃႈတႄႉၵေႃႈ ၼိုင်ႈၼႆႉ ႁႂ်ႈလဵပ်ႈႁဵၼ်းလီလီၼႆဝႃႈ။ ႁဵၼ်းၼႆႉ ၶႃႈၶဝ်သႂ်ႇဝႆႉႁႃႈလုၵ်ႈၶႃႈ။ ႁဵၼ်းၼႆႉ လဵပ်ႈႁဵၼ်းတူၺ်းလွင်ႈတၢင်းဢၼ်ပဵၼ်မႃး ႁေႇတုၽလ ဢၼ်ၶႃႈၵၼ်ၼေႃႈ။ ပေႃးပႃႇလိဝႃႈ လွင်ႈတၢင်းပိုၼ်ႉၶၢမ်ႇပိူင်ပဵၼ်မၼ်းလီလီႁေ ၸွင်ႇတႅပ်းတတ်းၼႆဝႃႈ။ တူဝ်ယၢင်ႇမၼ်းဢၼ်ၼိုင်ႈ ႁၼ်ၶီႈယႃႈၵွင်ႉ မႃးၽိတ်းမေးမၼ်းၼႆ ဢၼ်ၼႆႉ မၢၵ်ႇတႃၵူၼ်းတင်းၼမ်တႄႉ မၵ်းမၼ်ႈဝႃႈပဵၼ်ၵူၼ်းလိူင်ႇၵူၼ်းမိူၵ်ႈဢေႃႈၶႃႈ။ ၵေႃႈယႃႇ ပေႃးဢဝ်ပိင်ႇၺႃႇပၢႆးၵၢပ်ႈပၢၼ်သၢမ်ၼႆႉ ယွၼ်ႉသင်လႄႈမၼ်းလႆႈမႃးႁႅမ်မေးမၼ်းၼေႃႈ။ ယွၼ်ႉပိူဝ်ႈမၼ်းၸႂ်တူၵ်းသေမဵဝ်း၊ ယွၼ်ႉပိူဝ်ႈၵႂႃႇၺႃးတႆးၵေႃႉဢမ်ႇလီ၊ ယွၼ်ႉပိူဝ်ႈၶၢဝ်းယၢမ်းဢမ်ႇလီ၊ ယွၼ်ႉပိူဝ်ႈၵၢၼ်ဢမ်ႇလီ တေမီးၵူႈၸိူဝ်ႉၵူႈယၢင်ႇႁႂ်ႈၸွင်ႇပဵၼ် ဢမ်ႇၵႂႃႇၼႄးတီႈၵူၼ်းၶႃႈ။ ပေႃးၶႂ်ႈႁႂ်ႈၵူၼ်းၼၼ်ႉ ဢမ်ႇမိူၵ်ႈၼႆ တေလႆႈပူတ်းပႅတ်ႈဢၼ်တဝ်ႉထွၵ်ႈႁႂ်ႈမၼ်းပဵၼ်ၵႂႃႇၼၼ်ႉၶႃႈၼႄႈ။ မိူၼ်ၸိူင်ႉပုင်ႇတႅၵ်ႈမၼ်း တူဝ်ယၢင်ႇမၼ်း သင်ၸိူဝ်ႉဝႃႈ ပၼ်ႁႃၼႆႉ ၼိုင်ႈဢၼ်ၼႆႉ မၼ်းမႃးတမ်းဝႆႉၼႆ ယူႇလၢႆလၢႆ မၼ်းမီးပၼ်ႁႃမႃးတမ်းလႄႈၶႃႈ၊ မၼ်းမီးဢၼ်တဝ်ႉထွၵ်ႈၶႃႈ။ မိူၼ်ၸိူင်ႉဝႃႈ ၽၢၼ်ၼႆၵၼ်ၶႃႈလႄႈ ယွၼ်ႉသင်လႄႈၽၢၼ်ၼႆ ၵမ်ႈၼမ်ၼႆႉ ႁဝ်းၶႃႈၼႄးၵၢမ်ႇၶႃႈ။ ၵုသူဝ်ႇၵၢမ်ႇၸၢတ်ႈၵွၼ်ႇ ဝၼ်းလင် ႁဝ်းႁဵတ်းဝႆႉၼႃႇၼေႃႈ၊ ႁဝ်းၽၢၼ်ၼႆ ႁဝ်းၵမ်ႈၼမ်ၼႆႉ ပွင်ႇမဵဝ်းၼႆၶႃႈ။ ၵမ်ႈၼမ်ၼေႃႈ ပွင်ႇမဵဝ်းၼႆႉ ပေႉၵႅၼ်ႇၶွႆ ၵုသူဝ်ႇၵၢမ်ႇပိူၼ်ႈၼေႃႈ ၶၢင်ႈတႅမ်ႈဝႆႉဢႃႈ။ တၢင်းယၢမ်းႁဝ်းၵႆႉၵိၼ်လဝ်ႈမဝ်းယႃႈလွင်ႈထီႇ သမ်ႉႁဵတ်းသေၼႄပႃႇရမီႇ ႁဝ်းပေႃးသႃႇပေႃးႁူင်ၶႃႈၼႃႇ။ ၼႄးပႃႇရမီႇတီႈၶႃႈ ၵႂႃႇယွင်ႈပႃႇရမီႇပိူၼ်ႈ ၼႄးပႃႇရမီႇၸဝ်ႈၵဝ်ႇတီႈၶႃႈ။ ပႃႇရမီႇၶဝ် ၵၢမ်ႇၶဝ်ၼႆႉ ယူႇလၢႆ မၼ်းပဵၼ်မႃး ဢမ်ႇၸႂ်ႈ။ မႃးၼႆႉ ၵၢမ်ႇၵေႃႉလဵဝ်ၸၢင်ႈပဵၼ် ၵၢမ်ႇဝၼ်းလင်ၸၢင်ႈပဵၼ်။ ယဝ်ႉ ဢိင်ၼိူဝ်ၵၢမ်ႇၶုၼ်မိူင်းလႄႈ ႁဝ်းၸၢင်ႈပဵၼ်ၶႃႈ။ ၵၢမ်ႇမႃးပွင်ႇတၢင်းႁဵတ်းၵႃႈ ယွၼ်ႉပိူဝ်ႈတၢင်းႁဵတ်းၼႆႉ ၵေႃႉလႄႈၵေႃႉမႃးဢိင်ၵၼ်ၶႃႈ။ ႁဝ်းၶႂ်ႈႁဵတ်းလီယူႇ ယွၼ်ႉပိူဝ်ႈႁိမ်းႁွမ်းႁဝ်းၼႆႉ မၼ်းႁၢႆႉလႄႈ ႁဝ်းၵေႃႈလႆႈပဵၼ်ၵူၼ်းႁၢႆႉၵႂႃႇ။ မၼ်းလူဝ်ႇလႆႈလဵပ်ႈႁဵၼ်းမဵဝ်းၼၼ်ႉၶႃႈ။ ယဝ်ႉၵေႃႈ မိူၼ်ၸိူင်ႉ ပေႃးဝႃႈသိုဝ်ႈသိုဝ်ႈၵေႃႈ တူဝ်ႁဝ်းၶႆႈၼႆႉ မၼ်းမီးသွင်မဵဝ်းၶႃႈ။ ယွၼ်ႉပိူဝ်ႈ ၼႂ်းတူဝ်ႁဝ်းဢွၵ်ႇႁိူဝ်ႇမႃးႁေ ဢဝ်ၶူဝ်းႁဝ်းၶႆႈၼႆႉၵေႃႈ ပဵၼ်ဢၼ်ၶႃႈ။ ပွင်ႇဝႃႈ လုၵ်ႉတၢင်းၼႂ်းၶႆႈဢွၵ်ႇၶႃႈၼႃႇ။ ထႅင်ႈဢၼ်ၼႆႉ ႁိူဝ်ႇႁဝ်းတႄႉဢမ်ႇဢွၵ်ႇ ယွၼ်ႉပိူဝ်ႈ တီႈၼင်ႈတီႈၼွၼ်းႁဝ်းၼႆႉ မၼ်းမီးၽုၼ်ႇမုၵ်ႉ မုၼ်ႈလိၼ်ၼႃႇ ဢလႃးလႄႈ ႁဝ်းဢႃႈ ၼင်ႈၺႃးလႄႈ မၼ်းၶႆႈၶႃႈ မီးသွင်မဵဝ်းၶႃႈ။ ၵူၼ်းဢၵျၢင်ႉလူႉၼိုင်ႈၵေႃႉၼႆႉ ယွၼ်ႉပိူဝ်ႈမၼ်းတိုၼ်းဢမ်ႇၵျႃႉဢမ်ႇၵမ်လႄႈ မၼ်းတိုၼ်းၶႂ်ႈမိူၵ်ႈၶႂ်ႈလိူင်ႇလႄႈ ၼႂ်းၸႂ်ပေႃးလႄႈ မၼ်းမိူၵ်ႈလိူင်ႇဢႃႈ ၼၼ်ႉၵေႃႈ ၸၢင်ႈပဵၼ်ဢၼ်ၶႃႈ။ မၼ်းတႄႉဢမ်ႇၶႂ်ႈမိူၵ်ႈလိူင်ႇ ယွၼ်ႉပိူဝ်ႈႁိမ်းႁွမ်းပေႃႈမႄႈမၼ်းဢမ်ႇလီ ၶူးသွၼ်မၼ်းဢမ်ႇလီ တူင်ႇဝူင်းဝၢၼ်ႈၼၼ်ႉဢမ်ႇလီလႄႈ မၼ်းဢႃႈ တူၵ်းၺႃးတီႈပိူၼ်ႈလိူင်ႇလႄႈ မၼ်းၵေႃႈလႆႈလိူင်ႇၸွမ်းပိူၼ်ႈ ၼၼ်ႉၵေႃႈမီးၶႃႈ။ ပေႃးပွတ်းပွတ်းၼႆႉၵေႃႈ လၢႆးၶႆႈဢွၵ်ႇၼႆႉ မၼ်းမီးသွင်မဵဝ်းၶႃႈ။ ၶႂ်ႈဝႃႈတႄႉၵေႃႈ လဵပ်ႈႁဵၼ်းၼႆႉဢၼ်ၶႃႈ ႁဵၼ်းၼႆႉဢၼ်ၶႃႈ။ ၵၢပ်ႈပၢၼ်သၢမ်ၼႆႉ တေၸႂ်ႉလွင်ႈႁဵၼ်းၼႆႉ တႄႉတႄႉဝႃႈဝႃႈ။ ပုင်ႇတႅၵ်ႈမၼ်း မိူၼ်ၸိူင်ႉဝႃႈ ၵၢၼ်ႁဵၼ်းၼႆႉ မီးသွင်မဵဝ်း၊ ၵၢၼ်မူၺ်ႉမွတ်ႇၶိူဝ်းၵူၼ်းၼႃႇ ၸၢင်ႈမဵဝ်း သွင်မဵဝ်းၵေႃႈ ပုင်ႇတႅၵ်ႈႁဝ်းတေၶႂ်ႈၽဵဝ်ႈမူၺ်ႉ ၶိူဝ်းၵူၼ်းဢၼ်ၼၼ်ႉၼႃႇ မႃးတူၺ်းၵၢပ်ႈပၢၼ်ပိူၼ်ႈ ၽဵဝ်ႈမူၺ်ႉၵၼ်ၼႃႇ သင်တႅၵ်ႈမိူၼ်ၸိူင်ႉမၢၵ်ႇႁိၼ်ၶႃႈလႄႈ တေသိုဝ်ႇတၢင်းၵႂႃႇ ဢၼ်ဝိုတ်ႉၶႃႈၶႆႈမူတ်းမူတ်း မၢၵ်ႇႁိၼ်ၸိူဝ်းၼႆႉၼႃႇ မၢၵ်ႇဢၼ်ၼႆႉ ယုၵ်ႉငၢႆႈလႄႈၶႃႈ၊ ယုၵ်ႉပိုတ်ႉၶႆႈငၢႆႈလႄႈၶႃႈ။ ၵေႃႈမၢၵ်ႇဢၼ်ၼႆႉ ပဵၼ်မၢၵ်ႇႁိၼ်ဢၼ်တင်ႈတမ်းမၼ်ႈၶႃႈ။ ပေႃးၼႆ ဢမ်ႇလႆႈယုၵ်ႉၶၢႆႉၶႃႈ လူဝ်ႇလႆႈယုၵ်ႉဢဝ်တၢင်ႇတီႈမႃးထိုမ်ႈသႂ်ႇႁႂ်ႈထူမ်ႈမႃးပႅတ်ႈၶႃႈ။ ၵၢၼ်မူၺ်ႉမွတ်ႇၶူဝ်းၵူၼ်းၼႃႇ ၵူၼ်းၵေႃႈမိူၼ်ၼၼ်။ မႃးတူၺ်းၼႆ ပေႃးဝႃႈၶဝ်ဢမ်ႇၶၢႆႉလႄႈ ပေႃးၶႂ်ႈၽဵဝ်ႈမူၺ်ႉၶဝ် ၵႂႃႇဢဝ်ၶိူဝ်းၵူၼ်းတၢင်ႇတီႈမႃးထိုမ်ႈသႂ်ႇၼမ်ၼမ်ၵေႃႈ ၶဝ်ၵွႆၵႂႃႇၶႃႈ။ ၼႂ်းၵၢပ်ႈပၢၼ်သွင်ၼႆႉ မၼ်းလီၵူဝ်ၼႃႇၶႃႈ။ ငၢႆႈငၢႆႈ မိူၼ်ၸိူင်ႉပိူၼ်ႈဢဝ်ၽဵဝ်ႈတၢင်းဝႆႉ ၵွပ်ႈၼၼ်လႄႈ ၶဝ်ၵေႃႈလီလဵပ်ႈႁဵၼ်းလၢႆလၢႆဢၼ်ၶႃႈၵႃႈ။ ဢၼ်လီလဵပ်ႈႁဵၼ်း ၼႆႉပွင်ႇဝႃႈႁဵၼ်းၶႃႈၼႃႇ။ ႁဵၼ်းၼႆႉ ဢၼ်သမ်ႉလူဝ်ႇႁတ်းၶႃႈ။ ႁတ်းၼႆႉပွင်ႇဝႃႈ ႁတ်းၸုၼ်ႉ ႁတ်းၼႄၼမ်ႉၼႄတူဝ် လွင်ႈဢမၢၼ်ႇတြႃး လွင်ႈဢၼ်မၢၼ်ႇမႅၼ်ႈၼႆႉ ႁတ်းၸုၼ်ႉၶႃႈ။ ႁတ်းၸုၼ်ႉ ႁတ်းၵေႃႇသၢင်ႈႁႂ်ႈတူင်ႇဝူင်းၶိုၼ်ႈယႂ်ႇမႂ်ႇသုင်မႃး ႁတ်းမႄးၶႃႈ ႁတ်းထတ်းၶႃႈ။ ဢၼ်ၼႆႉပဵၼ်လွင်ႈႁတ်းၵၼ်။ တိုၵ်ႉဝႃႈၵူဝ်ၼၼ်ႉဢေႃႈ ပေႃးၵဝ်ဝႃႈၸိူင်ႉၼႆတႄႉ ယွၼ်ႉပိူဝ်ႈ ဢၼ်ၼႃႇၸဝ်ႈသြႃႇႁဝ်းၼေႃႈ ၶဝ်လဵင်ႉၶဝ်ႈၶႃႈလႄႈ ၶႃႈၵေႃႈဢမ်ႇႁတ်းလၢတ်ႈ ၼၼ်ႉတႄႉၵေႃႈ ပွင်ႇဝႃႈ လွင်ႈဢၼ်ၼႆႉ လဵပ်ႈႁဵၼ်းဝႆႉၶႃႈ။ မၼ်းယွမ်းဝႆႉၶႃႈ။ ပေႃးၼႂ်းၵၢပ်ႈပၢၼ်သၢမ်ၼႆႉ တေႁႂ်ႈလွင်ႈၵုမ်ႇထူၼ်ႈ ၼႂ်းတူဝ်ၵူၼ်းၼိုင်ႈၵေႃႉ ႁႂ်ႈဢွၵ်ႇမႃး ႁႃႈမဵဝ်း။ ၼိုင်ႈ ႁႂ်ႈမီးလွင်ႈႁဵၼ်း၊ သွင် ႁႂ်ႈမီးလွင်ႈႁတ်း၊ သၢမ် ႁႂ်ႈမီးလွင်ႈႁူမ်ႈၶႃႈ။ ႁႂ်ႈၵႂႃႇႁူမ်ႈၵၼ် ၵေႃႉလဵဝ် ပၼ်ႁႃၼိုင်ႈဢၼ်ၼႆႉ မၼ်းၸိုဝ်ႈပၼ်ႁႃၵေႃႉလဵဝ် ပဵၼ်ပၼ်ႁႃတင်းဝၢၼ်ႈ။ ပေႃးၼႆ လူဝ်ႇလႆႈႁူမ်ႈၵၼ်တင်းဝၢၼ်ႈၵႄႈၶႆ၊ လူဝ်ႇလႆႈႁူမ်ႈတင်းၵမ်ႇၽႃႇတင်းမူတ်းၵႄႈၶႆၶႃႈ။ မၢင်ဢၼ်ၼႆႉ မၼ်းပဵၼ်ၵၢၼ်ႁူမ်ႈ ပၼ်ႁႃမၢင်ဢၼ်ၼႆႉ မၼ်းလူဝ်ႇလႆႈႁူမ်ႈၵၼ်ၵႄႈ မၼ်းၸင်ႇလႆႈၼႆၵေႃႈ တေလႆႈႁႂ်ႈမီးၼမ်ႉၵတ်ႉ ၼမ်ႉၸႂ်ဢၼ်မေႃႁူမ်ႈပိူၼ်ႈၶႃႈ။ ၼႂ်းၵၢပ်ႈပၢၼ်သၢမ်ၼႆႉ ဢၼ်ဝႃႈၵဝ်သုင်ႁႂ်ႈသူ ၵဝ်တႅမ်ႇႁႂ်ႈသူ မၼ်းမီးမဵဝ်းၼၼ်ႉ မၼ်းတိုၼ်းမီးလွင်ႈၽဵင်ႇပဵင်းႁေ ၼပ်ႉယမ်ၸမ်ၸႂ်ၵူႈၵေႃႉၵူႈထၢၼ်ႈၼႆၵေႃႈ ႁူမ်ႈၵၼ်ၵူႈၶိူဝ်းယူႇၶႃႈ။ ဢၼ်ၼႆႉပဵၼ်ဢၼ်ႁဵၼ်းႁတ်းႁူမ်ႈႁၢပ်ႇၶႃႈ။ ၼမ်ႉၵတ်ႉဢၼ်သၢင်ႈႁႂ်ႈၼမ်ႉၵတ်ႉၼႂ်းတူဝ်ၵူၼ်းႁဝ်း ၼႂ်းၵၢပ်ႈပၢၼ်သၢမ်ဢွၵ်ႇၼႆႉ ဢမ်ႇၸႂ်ႈလႄႈဝႃႈ ၵဝ်မီးပိင်ႇၺႃႇလူင် သူႁဵတ်းၶီႈၶႃႈၵဝ်လႄႈ သူႁဵတ်းၵေႃႈႁဵတ်းလႃႈ ၵဝ်တေၼွၼ်းဝၼ်းၼႆ ဢမ်ႇၸႂ်ႈမဵဝ်းၼၼ်ႉၶႃႈ။ တူဝ်လဵၵ်ႉၵိၼ် တူဝ်လဵၵ်ႉၶႄႇ မၼ်းမီးပိင်ႇၺႃႇ မၼ်းယူႇလၢႆၶႃႈ။ မၼ်းဢမ်ႇပႂ်ႉၶေႃႈၸီႉသင်ႇ ၽြႃးမႃးၸီႉသင်ႇၼိူဝ်မၼ်းၶႃႈ။ ၶုၼ်မိူင်းၸီႉသင်ႇၵေႃႈဢမ်ႇၸႂ်ႈ၊ သြႃႇသမႃးၸီႉသင်ႇၵေႃႈဢမ်ႇၸႂ်ႈ၊ ၶူးသွၼ်ၸီႉသင်ႇၵေႃႈဢမ်ႇၸႂ်ႈ၊ မၼ်းတိုၼ်းမီးၼမ်ႉၸႂ်လုၵ်ႉႁဵတ်းဢဝ်တႃႇသေႇၶႃႈ။ မၼ်းယူႇလၢႆၶႃႈ။ ဢၼ်ပဵၼ်ၼမ်ႉၵတ်ႉဢၼ်ၶႃႈ ႁဵၼ်းႁတ်းႁူမ်ႈႁၢပ်ႇၶႃႈၼေႃႈ၊ ႁၢပ်ႇၵၢၼ်ဢဝ်တႃႇသေႇ။ ဢၼ်တႄႉၵေႃႈ ႁႃၼႆၶႃႈ၊ ႁႃတၢင်းပူၼ်ႉလွတ်ႈမဵဝ်းလဵဝ်ဝႆႉ၊ ႁႃတၢင်းပူၼ်ႉလွတ်ႈၶီႈၶႃႈ။